မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶလိပ်ႉဝီႇတီႇဢူဝ်ႇလီလီ မႃးၽၢၵ်ႇပၼ်ပီႈၼွင်ႉၶဝ်ထႅင်ႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတၢၵ်ႇလႄႇတၢၵ်ႇၽူၼ်ဝႆႉ လူတ်ႉႁဝ်းၼႆႉ မၼ်းတေမီးၶၢပ်ႈ မိူၼ်ၸိူင်ႉပဵၼ်မဵတ်ႉပဵၼ်ဢၼ်ၼၼ်ႉၶႃႈၼႃႇ ၶတ်းၵေႃႈဢမ်ႇဢွၵ်ႇၶႃႈၼႃႇ လၢင်ႉၵေႃႈဢမ်ႇဢွၵ်ႇၶႃႈၼႃႇ။ ယွၼ်ႉၼၼ်ၶႃႈ မိူဝ်ႈၼႆႉၶႃႈ မီးၼမ်ႉယႃၶွင်မၼ်းၶႃႈၼႃႇ ၼမ်ႉယႃသမ်လပ်း မိူၼ်ၸိူင်ႉဝႃႈ ႁဵတ်းႁႂ်ႈမၢၼ်ႇမၼ်းသႂ်ပိင်းပိင်းၼႆၵေႃႈမီးၶႃႈၼႃႇ။ မိူဝ်ႈၼႆႉၶႃႈ လႆႈမႃးႁဵတ်းၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ မၼ်းတေမီးၼမ်ႉယႃမၼ်းၼႆႉၶႃႈ။ ဢေႃႈ ၼမ်ႉယႃလၢင်ႉမၢၼ်ႇမၼ်းၵေႃႈမီးၶႃႈၼႃႇ ပီႈၼွင်ႉၶႃႈၼႃႇ။ ႁဝ်းတေလႆႈသႂ်ႇၾွင်ၼမ်ႉႁႂ်ႈၵေႃႈၼႆႉ လႆႈသႂ်ႇၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉတေ သိုဝ်ႉဢဝ်ဝႆႉ ၾင်ဝႆႉမၼ်းၶႃႈၼႃႇ ပေႃးပီႈၼွင်ႉသင်ႇမိူဝ်းၵေႃႈ ဢဝ်ၼႆႉ ဢဝ်ၼမ်ႉယႃၼႆႉသႂ်ႇၼႂ်းၼႆႉၵေႃႈ ၶတ်းၵမ်းၶႃႈ လႆႈမႃးၶတ်းၼႆၶႃႈၼႃႇ။ ၼႆႉၶႃႈ မၼ်းတေမိူၼ်ၼႆၶႃႈ ၼႃႈတႃ မၼ်းတေပဵၼ်ၼမ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၵမ်းၶႃႈ မႃးၶတ်းၼႆႉ ဢဝ်သႂ်ႇ ယွတ်ႇသႂ်ႇဢိတ်းဢွၼ်ႇၼႆႉၵေႃႈ ၸႂ်ႉႁႅင်းဢိတ်းၶႃႈ၊ ၸႂ်ႉႁႅင်းဢိတ်းၵေႃႈ ထူ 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 ထူၼႆႉၵေႃႈ မၼ်းတေသႂ်လူင်းၵႂႃႇမဵဝ်းၶႃႈၼႃႇ။ ယဝ်ႉၵေႃႈ မၼ်းႁဵတ်းႁႂ်ႈ ၵၸူၵ်းႁဝ်း ႁိုဝ် မၢၼ်ႇႁဝ်းၼၼ်ႉ သႂ်ပိင်းမဵဝ်းၶႃႈၼႃႇ။ မၼ်းတေမီးႁွႆးၶၢပ်ႈ ဢၼ်ဢီႈသင်မႃးၵေႃႇဝႆႉထႅင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ မႃးၶႃႈ ၶႃႈႁဵတ်းၼႆႉၶႃႈ။ ဢၼ်ၼႆႉၶႃႈ ပီႈၼွင်ႉၶႃႈ ၼႆႉၶႃႈ ႁဝ်းႁၼ်ၶႃႈၼႆႉ မၼ်းၼႆႉ မိူၼ်ၼႆၶႃႈၼႃႇ ၶၢပ်ႈမိူၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ မၼ်းၸွမ်းလၢင်ႉၶႃႈၼႃႇ လၢင်ႉမၼ်းဢွၵ်ႇၶႃႈၼႃႇ ၸဵတ်ႉဢွၵ်ႇ မၼ်းဢမ်ႇၶႂ်ႈဢွၵ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ မၼ်းတေပဵၼ်ၶၢပ်ႈမိူၼ်ၼႆၶႃႈ ၼႆႉ ၼႃႇ ၶူတ်ႇဢွၵ်ႇ ဢမ်ႇၶႂ်ႈဢွၵ်ႇၼႆၶႃႈၼႃႇ။ ထႃႈပဵၼ်မၢၼ်ႇပီႈၼွင်ႉၶဝ် မိူၼ်ၼႆၶႃႈၼႃႇ ပီႈၼွင်ႉၶဝ်ၼႃႇ ဢဝ်ၼမ်ႉယႃၼၼ်ႉသႂ်ႇၶႃႈ။ ၶႃႈတေလၢင်ႉၼႆၶႃႈ။ ၼႆၶႃႈ ပီႈၼွင်ႉၶဝ် ဢဝ်ၼမ်ႉယႃၼႆၶႃႈၼႃႇ ၼႆႉ ထွၵ်ႇသႂ်ႇၼႆၶႃႈ။ ထွၵ်ႇသႂ်ႇၼမ်ႉဢိတ်းဢွၼ်ႇၶႃႈၼႃႇ။ မိပ်ႇပႅတ်ႈပၼ်ဢိတ်းၶႃႈ ယဝ်ႉၵေႃႈမႃးသႂ်ႇ ယဝ်ႉၶတ်းၶႃႈ။ ၶႃႈတေၶတ်းလူင်းၼႆၶႃႈၼႃႇ ပီႈၼွင်ႉၶဝ်ၼႃႇ။ ၵမ်းမႃးတူၺ်းၶႃႈ ဝႃႈမၼ်းတေမိူၼ်ႁိုဝ်ၶႃႈၼႃႇ။ ၼႆႉ သႂ်ႇၼႆၵေႃႈ ထူ ဢွၵ်ႇႁႅင်းဢိတ်းၶႃႈၼႃႇ၊ ဢွၵ်ႇႁႅင်းယဝ်ႉၵေႃႈ ထူဢိတ်းၶႃႈၼႃႇ၊ ဢွၵ်ႇႁႅင်းထူဢိတ်းဢွၼ်ႇၶႃႈ။ ၼႆႉ ဢဝ်ၽၢၵ်ႇၼႆႉတင်းမူတ်းၶႃႈၼႃႇ၊ ၵမ်းၽၢၵ်ႇၼႆႉဝႆႉၶႃႈၼႃႇ၊ ၵေႃႈႁဝ်းမႃးတႅၵ်ႈၵၼ်ဝႃႈ မၼ်းတေမိူၼ်ႁိုဝ်ၶႃႈၼႃႇ။ ဢူၺ်း ဢၼ်ၼႆႉလၢင်ႉသႂ်ႇၼမ်ဢိတ်းတႄႉဝႃႈၼႆႉ ၵႂႃႇတင်းၽႅင်ၵၼ်ၼႃႇ ၼၼ်ႉၼႃႇ ဢွၵ်ႇငၢႆႈၼႃႇၶႃႈၼႃႇ ပီႈၼွင်ႉၶဝ်ၼႃႇ၊ ဢွၵ်ႇႁႅင်းၶတ်းဢိတ်းၼႃႇၶႃႈ။ ဢွၵ်ႇႁႅင်းၶတ်းပၼ်ဢိတ်းဢွၼ်ႇၵေႃႈ ၶႅမ်ႉၼႃႇၶႃႈ လႆႈၶႃႈလူး။ လိူမ်ႈသႂ်ယဝ်ႉၶႃႈၼႆႉ သႂ်ပိင်းယဝ်ႉၶႃႈၼႆႉ။ ၼႄႈ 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 ပေႃးႁဵတ်းၼႆယဝ်ႉၵေႃႈ ဢဝ်ၽႃႈၶႃႈၼႃႇ ၽႃႈဢီႈသင်ၵေႃႈလႆႈၶႃႈၼႃႇ တီႈမၼ်း သဢၢတ်ႇဢိတ်းၶႃႈၼႃႇ လႄႈမႃးၸဵတ်ႉ ၸဵတ်ႉ ၸဵတ်ႉ ၸဵတ်ႉၶႃႈ။ ဢူၺ်း လႆႈၶႃႈလူး ၶႅမ်ႉပီႈၸႂ်ၼႃႇတႄႉ။ ၼႄႈ ဢၼ်ၼႆႉသႂ်ႇမိူၼ်ၼႆၶႃႈၼႃႇ။ တူၺ်းၸမ်ၸမ်ၼေႃႈ ပီႈၼွင်ႉၶဝ်။ ၼႄႈ ပီႈၼွင်ႉၶဝ် တူၺ်းၸမ်ၶႃႈလူး ၶႃႈလူး။ ၼႄႈ ဢၼ်ၼၼ်ႉ ပႆႇလႆႈႁဵတ်းၼႃႇ။ ၼႄႈ ဢၼ်ၼၼ်ႉႁဵတ်းယဝ်ႉ ၼႄႈ ဢဝ်ႁၼ်ၶႃႈၼႄႈ။ မၼ်းတၢင်ႇၵၼ်ၼႃႇ ပီႈၼွင်ႉၶႃႈ ၼႄႈ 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 သႂ်ႇပိင်းၵၼ်ၶႃႈၼႄႈ။ တႄႉဢၼ်ၼၼ်ႉတႄႉ ၼႄႈ ဢၼ်ၼၼ်ႉ ပႆႇလႆႈႁဵတ်းၶႃႈၼႃႇ ၼႄႈ ယႃႇဝႃႈမၼ်းဢွၵ်ႇၶႃႈၼႃႇ ပီႈၼွင်ႉ မၼ်းၶုၼ်ႇဢွၵ်ႇၶႃႈၼႃႇ တူၺ်းလႄႈ ၼႄႈ ၼႄႈ ပေႃးၽႂ် မီးလူတ်ႉမီးၵႃး တေပွင်ႇၸႂ်ၶႃႈၼႃႇ ၺႃးၵူႈၵေႃႉၶႃႈ ယႃႇဝႃႈၶၢပ်ႈၼမ်ႉၶၢပ်ႈဢၢင်ႇမၼ်းမိူၼ်ၼႆၶႃႈ ၼႄႈ ပေႃးႁႂ်ႈဢဝ်သိတ်ႇဢဝ်လႆႈတူၺ်းၶႃႈလူး။ ဢူဝ်း သႂ်ႇပိင်းၶႃႈ ဝႃႈမၼ်းပဵၼ်မၢၼ်ႇပဵၼ်သွင်ၵူၼ်းဢဝ်တူၺ်းၶႃႈလူး။ လႆႈသႂ်ႇတႄႉၼႃႇ ၼႄႈ ဢဝ်ၽႃႈတီႈမၼ်းဢၼ်ၼၼ်ႉမႃးၸဵတ်ႉၶႃႈၼႃႇ ပေႃးမၼ်းသႃႇဢၢတ်ႇၵေႃႈ ဢဝ်ၽႃႈမႃးၸဵတ်ႉၼၼ်ႉၵေႃႈ ဢွၵ်ႇမူတ်းၶႃႈ ပီႈၼွင်ႉၶႃႈ လႆႈၶႃႈလႄႈၼႃႇ။ မၢၼ်ႇၸွမ်းၶၢင်ႈ ဝိၼ်ႁူၸိူဝ်းၶႃႈၼႃႇ ပီႈၼွင်ႉၼႃႇ။ ဝူင်ႈသၢမ်ၼႆႉ ႁဝ်းဢဝ် ဢၢႆႈၼႆႉ ဢဝ်ၼမ်ႉယႃၼႆႉ ၶတ်းလႆႈမူတ်းၶႃႈၼႃႇ။ ထႃႈမၼ်းပဵၼ်မၢၼ်ႇ ၶတ်းလႆႈမူတ်းၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၶတ်းလႆႈ ဢၼ်ၼႆႉၵေႃႈ ၶတ်းလႆႈ တၢင်းလင်ၵူၼ်းၶပ်းၸိူဝ်းၼၼ်ႉၶႃႈၼႃႇ။ မၢၼ်ႇၸိူဝ်းၼၼ်ႉ မၼ်းမူႇမူႇၼႃႇ ၶတ်းလႆႈမူတ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ၼႆၶႃႈ။ ဢူဝ်း ၶႅမ်ႉၼႃႇၶႃႈ ပီႈၼွင်ႉၶႃႈ။ ၼႃႇ ယႃႇလိုမ်းသိုဝ်ႉၼႃႇ ပီႈၼွင်ႉၶႃႈ။ မၼ်းလီမီးၸပ်းလူတ်ႉဝႆႉဢေႃႈ။ မၼ်းၶႅမ်ႉဢေႃႈ ပီႈၼွင်ႉၶႃႈၼႃႇ။ လီမီးၸပ်းလူတ်ႉဝႆႉ လီမီးၸပ်းလူတ်ႉဝႆႉ။ ၵႂႃႇၸွမ်းတႃႈၸွမ်းတၢင်း ပေႃးမၢၼ်ႇႁဝ်းဢမ်ႇႁၼ်လီၼႆၵေႃႈ ပဵၼ်ၽေး ၵူဝ်ပဵၼ်ၽေးၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ မၼ်းၵေႃႈၶူတ်ႇၼိုင်ႈၵေႃႈ ဢမ်ႇၵႃႈၵႆၶႃႈ ပီႈၼွင်ႉၶႃႈၼႃႇ။ ဢေႃႈ သင်ဝႃႈၽႂ်သူၼ်ၸႂ်ၼႆၵေႃႈ တၵ်ႉမႃးလႆႈၶႃႈ ပီႈၼွင်ႉၶႃႈ။ ၶႂ်ႈသူင်ႇပၼ်ထိုင်တႃႈၶီႈလဵၵ်းၶႃႈ သူင်ႇထိုင်ႁိူၼ်းၵေႃႈလႆႈၶႃႈ။ ၼႆၶႃႈ ဢူဝ်း သုတ်းယွတ်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၽၢၵ်ႇၶွင်ဝႆႉၶႃႈ ပီႈၼွင်ႉၶႃႈ။